မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈၶၼ်ၶမ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉၶႃႈၼႃႇ ၶၼ်ၶမ်းၼႆႉၵေႃႈ ၵိုင်ႉၵၢင်ႉလူင်းၼမ်ဝႆႉၼင်ႇၵဝ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ၼႆႉၶႃႈ ၶၼ်ၶမ်းၼႆႉၶႃႈၼႃႇ မီးလွင်ႈပိၼ်ႇပၢႆႇလႅၵ်ႈလၢႆႈ ၵႃႈၶၼ်မၼ်းၼႆႉထိုင် 32 ၵမ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ယူႇၾၢႆႇလူင်းၼႆၶႃႈ။ ပေႃးဝႃႈမႃးၼပ်ႉႁူမ်ႈတင်းသဵင်ႈတင်းမူတ်း တီႈဢၼ်လူင်းၼႆႉ မီးယူႇ 2,350 ဝၢတ်ႇ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈဝႃးၼႆႉ ၶၼ်ၶမ်းတႅင်ႈၼႆႉၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 60,100 ဝၢတ်ႇၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ 1 ဝၢတ်ႇၼႆႉ တေလႆႈပၼ်ယူႇ 62,100 ဝၢတ်ႇ ႁဵတ်းၼႆဢေႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈသမ်ႉၼႆ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉၵေႃႈ ၶၢႆလႆႈယူႇ 58,896 ဝၢတ်ႇၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ ပဵၼ် 61,000 ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်းၼႆၶႃႈၼေႃႈ ၵေႃႈတေလႆႈဝႃႈ ၵိုင်ႉၵၢင်ႉလူင်းႁႅင်းၶႃႈၼႃႇ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ ႁွတ်ႈထိုင် 68 ၸိူင်ႉၼႆလူးၵွၼ်ႇၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈလဵဝ်တႄႉၵေႃႈ ၵိုတ်း 6 ပၢႆဢိတ်းၼိုင်ႈ ႁဵတ်းၸိူင်ႉၼၼ်ၵူၺ်းယဝ်ႉၼႆၶႃႈၼႃႇ။ ၶႃႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးလၢႆလၢႆလွင်ႈၵေႃႈ မၼ်းၵေႃႈဢိင်ၼိူဝ်ငဝ်းလၢႆးပၢႆးမၢၵ်ႈမီးလူၵ်ႈလုမ်ႈၾႃႉ ပေႃးယဝ်ႉၵေႃႈ ငဝ်းလၢႆးလွင်ႈၵၢၼ်ဝၢၼ်ႈၵၢၼ်မိူင်း ဝႃႈသင်ဝႃႈ ႁဵတ်းၸိူင်ႉၼႆပႃးၶႃႈၼႃႇ။ ပေႃးႁဝ်းမႃးတူၺ်းၼႂ်းတွၼ်ႈၶွင်ၵၢၼ်မိူင်းၵေႃႈ လၢႆလၢႆတီႈ ငဝ်းလၢႆးမၼ်းၵေႃႈလီမႃးၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ထႆးလႄႈတင်းၶႅမ်ႇပူဝ်းတီးယႃးၼႆႉ ပိူၼ်ႈၵေႃႈလူင်းလၢႆးမိုဝ်း ဢဝ်ငမ်းယဵၼ်ၵၼ်ယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ လွင်ႈဢုပ်ႇၵုမ်ၵၼ် ၵဵဝ်ႇလူၺ်ႈလွင်ႈ ဢၼ်ၵၢၼ်ပၢႆးမၢၵ်ႈမီး မိူင်းယႂ်ႇမိူင်းလူင်ၶဝ် လၢႆလၢႆမိူင်း ႁဵတ်းၸိူင်ႉၼႆၵေႃႈ ငဝ်းလၢႆးမၼ်းၵေႃႈ မိူၼ်ႁၢင်ႈသမ်ႉၶႂ်ႈလီမႃး ႁဵတ်းၼႆၶႃႈဢေႃႈ။ ပေႃးဝႃႈငဝ်းလၢႆးၵၢၼ်မၢၵ်ႈမီးလီ ၵၢၼ်ဝၢၼ်ႈၵၢၼ်မိူင်းလီၼႆၵေႃႈ ၵူၼ်းၵေႃႈ ပိူၼ်ႈၵေႃႈၵႃႉၼႃႇၼေႃႈ ၵႃႉၵႃႉၶၢႆၶၢႆ လူင်းတိုၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ပိူၼ်ႈၵေႃႈတေဢမ်ႇပေႃးမႃးသူင်ႇသိုဝ်ႉၶမ်းၼႆသေလႄႈ မၼ်းၵေႃႈႁဵတ်းႁႂ်ႈၶၼ်ၶမ်းလူင်း ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈဝၼ်းလႂ်တီႈဝၢၼ်ႈမိူင်းသုၵ်ႉၼႆ ပိူၼ်ႈၵေႃႈဢမ်ႇပေႃးၶႂ်ႈလူင်းတိုၼ်း သိုဝ်ႉၶူဝ်းၶၢႆၶူဝ်းႁၢင်ႈၼႆ ပိူၼ်ႈၵေႃႈၵဵပ်းႁွမ်တွမ်ၸူးငိုၼ်းတွင်းဝႆႉ ႁႄႉလႄႈ ပိူၼ်ႈၼႆႉၵေႃႈသိုဝ်ႉၶမ်းဝႆႉ ႁႄႉၼႆ ၶၼ်ၶမ်းၵေႃႈသမ်ႉၶိုၼ်ႈ ႁႄႉၼႆၼေႃႈ ပီႈၼွင်ႉႁဝ်းၶႃႈ။ ဢူဝ်းႁူဝ်း ၽႂ်တၼ်းလႆႈၵႂႃႇသိုဝ်ႉၶမ်းမိူဝ်ႈ ၶၼ်မၼ်း 63 64 65 ၽွင်ႈၶႃႈၼေႃႈ။ မၢင်ပွၵ်ႈၼႆႉ မၼ်းၵေႃႈလၢမ်းယၢပ်ႇၶႃႈၼေႃႈ ၵဵဝ်ႇလူၺ်ႈလွင်ႈၶၼ်ၶမ်းဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼေႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ထွမ်ႇၶႃႈယူႇတႃႇသေႇၶႃႈၼႆၼေႃႈ။ ပီႈဢွၼ်ႇၶမ်း ယၢၼ်မိူင်း ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃးၼႆၶႃႈၼေႃႈ။ မႃးထႅင်ႈၶႃႈၼေႃႈ။ ယၢမ်ႈငိၼ်းဝႃႈ လိူၼ်ၵၢင်ၸွင်ႈၼမ်ႉၼွင်း ၵၢင်ဝၼ်းတိုဝ်းၵုပ်း တွင်းလႅတ်ႇမႆႈၼႆၶႃႈဝႃႈ။ ဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ၽႂ်လႆႈတီႈလႆႈႁၼ်ၵေႃႈ ၵၢမ်ႇလီၼႆၶႃႈဝႃႈ။ ဢေႃႈ ဝႃႈၼၼ်ၼေႃႈ ယိၼ်းၸူမ်းၶႃႈ။ ပေႃးၼၼ် ပီႈၼွင်ႉၽူႈပၼ်ႁႅင်းၶႃႈႁဝ်း တီႈဢၼ်လႆႈႁၼ်ၼႆၵေႃႈ ပွင်ႇဝႃႈ ၵၢမ်ႇလီယဝ်ႉၼေႃႈ။ ၶႃႈ ပိူင်ပဵၼ်သၽႃႇဝၼေႃႈ။ ပေႃးဝႃႈလႆႈႁၼ်ဢၼ်လႂ်တီႈမၼ်းလၢၵ်ႇလၢႆးၼႆၵေႃႈ တေဢဝ်မႃးၼႄၵၼ်ႁဵတ်းၼႆၶႃႈၼေႃႈ။ ဢမ်ႇလႆႈႁၼ်တီႈဢၼ်တႄႉမၼ်းၵေႃႈ ႁၼ်ၼႂ်းၶႅပ်းႁၢင်ႈမၼ်းၵေႃႈ လီၵျေႃႇယူႇမဵဝ်းၼိုင်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈ ပီႈၸၢႆးၸၢႆးႁဝ်း ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈ ပီႈၸၢႆးဢွင်ႇလူႇႁဝ်းၶႃႈ တႅမ်ႈမႃးဝႃႈ မၢင်ႇၵူႈလၢႆးယဝ်ႉ ၵမ်းၼႆႉ တီႈမိူင်းထႆးၼႆၶႃႈဝႃႈ။ ၼၼ်ႉယဝ်ႉၶႃႈ မိူဝ်ႈလဵဝ်ၼႆႉ တီႈမိူင်းထႆးၼႆႉၶႃႈၼႃႇ ပိူၼ်ႈတေၶဵင်ႈၶႅင်ၵူတ်ႇထတ်းၼႆႉ ဢၼ်ၵူၼ်းတီႈဢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း မိူၼ်ၼင်ႇဝႃႈ ဢွၼ်ဢဝ်ၵူၼ်းဢႅဝ်ႇႁႃႉ ၵူၼ်းလွမ်ႁေႃႈၵႃးႁပ်ႉၸၢင်ႈႁႃႉ ၵူၼ်းၵႅတ်းၶူၼ်ႁူဝ်ႁႃႉ ၵူၼ်းႁဵတ်းၵၢၼ်တီႈသႅင်ႇတီႈလၢၼ်ႉႁႃႉ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ဢၼ်လၢႆလၢႆၵေႃႉၶႃႈၼေႃႈ ပိူၼ်ႈၵေႃႈဝူၼ်ႉဝႃႈ တႄႉတႄႉမၼ်းယဝ်ႉ ဢၼ်ပဵၼ်ပီႈၼွင်ႉႁႅင်းၵၢၼ်တႄႉတႄႉတႄႉၵေႃႈ ပိူၼ်ႈၵေႃႈႁဵတ်းၵၢၼ်ၶႃႈၼေႃႈ ႁဵတ်းၵၢၼ်ယူႇႁင်းၼႆ မၼ်းၵေႃႈဢမ်ႇပေႃးမီးလွင်ႈၶွင်ႉၵမ်ႁၢင်ႈၵႃႈႁိုဝ်ႁဵတ်းၼႆ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၵူၼ်းတီႈဢၼ်ၶဝ်ႈမႃးၵေႃႈ မၼ်းၵေႃႈႁမ်ႉၼမ်ၼႃႇ။ မၢင်ၵေႃႉၼႆႉ ပိူၼ်ႈၵေႃႈပဵၼ်ၵူၼ်း မီးငိုၼ်းမီးတွင်း မီးႁၢင်ႈႁႃႉ မီးတိုၼ်းႁႃႉ သင်ႁဵတ်းၼႆႁႃႉၵေႃႈ ပိူၼ်ႈၵေႃႈဢမ်ႇၶႂ်ႈၵႂႃႇႁဵတ်းၵၢၼ် မိူၼ်ၼင်ႇ ႁပ်ႉၸၢင်ႈပိူၼ်ႈႁႃႉသင်ႁႃႉၼႆၵေႃႈ မႃးႁဵတ်းၵၢၼ်ပၢႆးမၢၵ်ႈမီးပဵၼ်ၶွင်တူဝ်ၵဝ်ႇၼၼ်ႉၶႃႈၼႃႇ။ ႁႅဝ်လႄႈ မၢင်ၸိူဝ်းသမ်ႉ ဢဝ်တိုဝ်ႉတၢင်း မိူၼ်ၸိူင်ႉဝႃႈ ဢဝ်ဝႂ်ႁႅင်းၵၢၼ် ႁႅဝ်ၵေႃႈႁဵတ်းၼႆၵေႃႈ ဢၼ်ၼႆႉၶႃႈငိၼ်းပိူၼ်ႈလၢတ်ႈၶႃႈၼႃႇ။ ၶႃႈငိၼ်းပိူၼ်ႈလၢတ်ႈႁႄၵေႃႈ ၶႃႈၶိုၼ်းမႃးသိုပ်ႇၶႆႈၼႆၵေႃႈ ႁဵၼ်းၵေႃႈဢဝ်ဝႃႈ ပိူၼ်ႈႁၼ်ပဵၼ်ႁဵတ်းၼၼ်ၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ၽူႈမီးပုၼ်ႈၽွၼ်းၶဝ် ၶဝ်ထတ်းလၢႆတီႈလၢႆတၢင်းၼႆႉ ႁမ်ႉၸႂ်ႉဝႂ်ႁႅင်းၵၢၼ်ၼႃႇ ၵူၺ်းၼႃႇဝႃႈ သမ်ႉႁဵတ်းၵၢၼ်ၵႃႉၶၢႆ မၼ်းပဵၼ်ႁဵတ်းၼႆ ယဝ်ႉၵေႃႈ သမ်ႉႁၼ်ႁဵတ်းၸိူင်ႉၼႆတိူဝ်းမႃးၼႆႁေလႄႈ ပိူၼ်ႈၼႆႉၵေႃႈ ၶဵင်ႈၶႅင်ၵူတ်ႇထတ်း။ ၵမ်းၼႆႉ ပိူၼ်ႈထတ်းၵႂႃႇထတ်းမႃးၼႆႉၵေႃႈ သမ်ႉလႆႈႁပ်ႉႁူႉထႅင်ႈဝႃႈ ဢၼ်ပဵၼ်ၸိုဝ်ႈသႅင်ႇၸိုဝ်ႈလၢၼ်ႉၼၼ်ႉ သမ်ႉပဵၼ်ၸိုဝ်ႈထႆးယူႇ။ ၵူၼ်းတီႈဢၼ်ယူႇသႅင်ႇလၢၼ်ႉႁႄၵေႃႈ ၶပ်းၶိုင်သမ်ႉပဵၼ်ၵူၼ်းၼွၵ်ႈမိူင်းႁဵတ်းၼႆ ၸွပ်ႇၵႂႃႇၸွပ်ႇမႃးၼႆ ပိူၼ်ႈၵေႃႈၸွပ်ႇႁူႉဝႃႈ မၼ်းမီးလွင်ႈ မိူၼ်ၸိူင်ႉဝႃႈ ဢဝ်ၵူၼ်းထႆး ဢမ်ႇၼၼ်ၵေႃႈ ၵူၼ်းတီႈမီးဝႂ်ထႆးၼႆႉ မႃးပဵၼ်ၸိုဝ်ႈ မိူၼ်ၸိူင်ႉဝႃႈ မႃးဢွၵ်ႇၸိုဝ်ႈ ႁဵတ်းၼႆ မိူဝ်ႈလဵဝ် ၶေႃႈမုၼ်းၸိူဝ်းၼႆႉ ပိူၼ်ႈၵေႃႈသမ်ႉႁူႉယဝ်ႉ ႁဵတ်းၼႆၼၼ်ႉၼႃႇ ပိူၼ်ႈၼႆႉၵေႃႈ တေတႄႇထတ်းၵႂႃႇတိၵ်းတိၵ်းယဝ်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ ၼႂ်းၼၼ်ႉၵေႃႈ ပႃးၵဵင်းမႆႇၶႃႈၼႃႇ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်မီးဝတ်းမီးဝႂ်ယူႇတႄႉၵေႃႈ မၼ်းၵေႃႈဢမ်ႇလူဝ်ႇလႆႈၵူဝ်သင်ၼႆၶႃႈၼေႃႈ၊ ဢမ်ႇလူဝ်ႇတူၵ်းၸႂ်ဢီႈသင်ၼႆၶႃႈ။ ႁႅင်းၵၢၼ်ၵမ်ႇမၵွၼ်း ႁႅင်းၵၢၼ်ၵမ်ႇမၵွၼ်း သမ်လပ်ႉႁဝ်း ဢေႃႈ ပေႃးဝႃႈပဵၼ်ႁႅင်းၵၢၼ်ၵမ်ႇမၵွၼ်းႁေ ၼႂ်းဝႂ်တႅမ်ႈဝႆႉပဵၼ်ၵမ်ႇမၵွၼ်းႁေ ပေႃးဝႃႈၵႂႃႇၵႃႉၶၢႆႁင်းၵူၺ်းႁႃႉသင်ႁႃႉၼႆၵေႃႈ မၼ်းၵေႃႈၽိတ်းၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈတေထတ်းႁႅင်းယဝ်ႉ ႁဵတ်းၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ၶျၢင်ႉၶႃႈလေႃႉ တႅမ်ႈမႃးဝႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇတီႈၶူဝ်းလၢတ်ႈၶႃႈ မိူင်းထႆးၶႃႈ ၼႆၼေႃႈ။ ၶႃႈ ယိၼ်းၸူမ်းၶႃႈ ၶွပ်ႈၶုၼ်းမၢၵ်ႈမၢၵ်ႈၶႃႈ။ ဢေႃႈၶႃႈ ပီႈၼွင်ႉၶႃႈ တၢင်းၶူဝ်းလၢတ်ႈၼႆၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ မႂ်ႇသုင်ၶႃႈ ထွမ်ႇပၼ်ႁႅင်းယူႇတႃႇသေႇၼႆၶႃႈ။ ဢေႃႈ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ တႅမ်ႈမႃး ဢၼ်မၢၼ်ႈႁဵတ်းၼၼ်ႉ မၼ်းဢမ်ႇတိူဝ်ႉၵူၼ်းၶဝ် မၼ်းဢမ်ႇတိူဝ်ႉၵူၼ်းၶဝ် ပွႆႇႁႂ်ႈမၼ်းပဵၼ်ၶၢဝ်ႇလၢႆလၢႆၵူၺ်း ဝႃႈမၢၼ်ႈၶဝ် လႅၼ်ႈၵိၼ်ၼွၵ်ႈမိူင်းၵူၺ်း ဢမ်ႇၵျၢမ်းၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽွမ်ႉထႅမ်ၶေႃႈမုၼ်းမႃးၶႃႈၼႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈ တွင်ႈတၵ်ႉၵၼ်မႃးလႆႈယူႇၼႆၶႃႈၼေႃႈ။ ယိၼ်းၸူမ်းတွၼ်ႈတႃႇၶေႃႈၵႂၢမ်းတီႈဢၼ်သူင်ႇမႃးၼႆၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼႃႈ ၽႂ်လႂ်တီႈမီးၵႂၢမ်းထၢမ်လႄႈၸိူင်ႉၼႆ မႃးထႅင်ႈၶႃႈၼေႃႈ။ ပီႈႁဝ်းၶႃႈ တႅမ်ႈမႃး ဢေး လူဝ်ႇယူႇၵေႃႈ ၶဝ်သမ်ႉပၼ်ၸၢတ်ႈပၢၼ်ၵူၼ်းမိူင်းႁဝ်း လူႉလႅဝ်လူႉသုမ်းၵူၺ်းၼႃႇ သၢႆမွၵ်ႇႁွမ် ၼၼ်ႉယဝ်ႉဢႃႈၼေႃႈ။ ဢူဝ်း ၵူၼ်းႁဵတ်းၵၢၼ်ၸႃႇၽႅၼ်ႇၶဝ်ၼႆႉ ပၢႆႈတႄႉပၢႆႈဝႃႈၼေႃႈ လုၺ်းၼမ်ႉၶၢမ်ႈၼမ်ႉၼႆ မၢင်ၵေႃႉၵေႃႈဝႃႈ ဢူဝ်း သမ်ႉပေႃးလီဢေးလူ မၢင်ၵေႃႉၵေႃႈ တေဢေးလူႁဵတ်းသင် ၶဝ်ပဵၼ်ၵူၼ်းလႅၼ်ပိူၼ်ႈၼၼ်ႉၼၼ်ႉ ႁဵတ်းၸိူင်ႉၼႆၼေႃႈ။ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ် ၵူၼ်းယွၵ်ႇၵူၼ်းလႅၼ်ၼႆႉၵေႃႈ မၼ်းမီးၸွတ်ႇမီးၸေးမႃးတိၵ်းတိၵ်းၼေႃႈ ပီႈၼွင်ႉႁဝ်းၼေႃႈ။ ဢမ်ႇလိူဝ်လႆႈပိူၼ်ႈတဵၵ်းတဵင်လႄႈႁဵတ်းၵူၺ်း ဢေႃႈ ဝႃႈၼၼ်ႁႃႉ။ ၼၼ်ႉယဝ်ႉဝႃႈၼေႃႈ မၢင်ၵေႃႉၵေႃႈ ဢမ်ႇၶႂ်ႈႁဵတ်းၼႆ ၵူၺ်းၵႃႈဢမ်ႇလိူဝ်လႆႈၼႆၼေႃႈ မၢင်ၵေႃႉၵေႃႈ ၺႃးလႅၼ်ၵႂႃႇ ၵူၼ်းတီႈဢၼ်ၺႃးလႅၼ်ၵႂႃႇၼၼ်ႉၼႃႇဝႃႈၼႃႇ။ မႃးထႅင်ႈၶႃႈ ဢမ်ႇထွမ်ႇၶၢဝ်ႇ ဢမ်ႇမီးလွင်ႈၾၢင်ႉသတိလႄႈ ပဵၼ်ၵႂႃႇၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၼၢင်းသၢဝ်ၸၼ်ႉၸွမ် ၺႃးပိူၼ်ႈလႅၼ်ၼႆၼေႃႈ။ ၼၼ်ႉယဝ်ႉၶႃႈၼေႃႈ ၶၢဝ်ႇငၢဝ်းၼႆႉၵေႃႈ လမ်ႇလွင်ႈဝႆႉၼင်ႇၵဝ်ႇ မၢင်ပွၵ်ႈမၢင်လႂ်ၼႆႉ မၢင်ၵေႃႉၼႆႉ ၶၢဝ်ႇၼႆႉ ဢွၵ်ႇတႃႇသေႇၼေႃႈ လၢႆးမၼ်းၵေႃႈ ၶၢႆႉၶၢႆႉမိူၼ်ၵၼ်ၵူၺ်းၼႃႇ။ ၵူၺ်းၵႃႈဝႃႈ ယင်းတိုၵ်ႉမီးၵူၼ်းတီႈဢၼ်ၺႃးလႅၼ်ယူႇၼၼ်ႉၼႃႇၼေႃႈ။ မၼ်းၵေႃႈပဵၼ်လႆႈဝႃႈ ဢမ်ႇထွမ်ႇၶၢဝ်ႇ ဢၼ်ဝႃႈၼၼ်ႉယဝ်ႉ။ တွၼ်ႈတႃႇပီႈၼွင်ႉၶႃႈ တီႈထွမ်ႇၶၢဝ်ႇတႃႇသေႇတႄႉၵေႃႈ ယုမ်ႇယမ်ဝႃႈ တႃႇပိူၼ်ႈတေမႃးလႅၼ်တႄႉၵေႃႈ လႅပ်ႈတေဢမ်ႇငၢႆႈၼႆၶႃႈၼေႃႈ။ မႃးထႅင်ႈၶႃႈ မၢင်တီႈတႄႉ ၶဝ်ဝႆႉပဵၼ်တီႈၶဝ်ယႃႉၵွႆ ဢမ်ႇၸႂ်ႈတင်းမူတ်း မၢၼ်ႈမေႃလႅၼ် ဢေႃႈ ဝႃႈၼၼ်ၼေႃႈ။ ၶဝ်မေႃၶႃႈၼေႃႈ မေႃႁဵတ်းၼႄ ၸိူင်ႉၼႆၼေႃႈ တေလႆႈဝႃႈ ပေႃးဝႃႈႁဝ်းၶႃႈမႃးတူၺ်းလွင်ႈပိူၼ်ႈလဵၼ်ႈၵၢၼ်မိူင်းၼႆႉၵေႃႈ ဢူဝ်း ဢမ်ႇငၢႆႈငၢႆႈတႄႉၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈတႅမ်ႈမႃး ၸွမ်ႁၢၼ်လႅင်းၼႆၼေႃႈ။ မိူင်းထႆးၼႆႉ ၼိူဝ်လိၼ်လႄႈၵၢင်ႁၢဝ် မီးၸေးတႄႉၶႃႈၼေႃႈ။ ဢေႃႈ ၼၼ်ႉယဝ်ႉၶႃႈ မၼ်းပဵၼ်ပိူင်ပဵၼ် ၼိူဝ်ၵၢင်ႁၢဝ်ၼႆဝႃႈၼႆ မိူဝ်ႈဝၼ်းထီႉ 26 တီႈပူၼ်ႉမႃးၼၼ်ႉ ႁဵတ်းၼႆၼေႃႈ။ ထွမ်ႇၶၢဝ်ႇယူႇတႃႇသေႇၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈသူၺ်ႇႁၢၼ်ႁဝ်းတႅမ်ႈမႃး ဢမ်ႇတၢပ်ႈလူဝ်ႇသင် ဢမ်ႇတၢပ်ႈလူဝ်ႇသင်ႁႅမ်လေႃႇၼေႃႈဝႃႈ ယႃႇပေၵိၼ်ၼိူဝ်ႉၶဝ်ယဝ်ႉၵေႃႈ လီယူႇယဝ်ႉလူးၼႆၼေႃႈ။ ဢေႃႈ ဢေးလူၼႃႇၼေႃႈ မူတီႈထႆႇဝၢၼ်ႇၼႃႇၵေႃႈ သင်ႇၺႃးႁႅမ်မူတ်းဢႃႈ ၵွပ်ႈပိူဝ်ႈဝႃႈ ၶဝ်မႆႈၸႂ်ဝႃႈ မၼ်းတေၽႄႈၸိူင်ႉၼႆဢေႃႈ ၵေႃႈတင်းပဵၼ်ၽႄႈၼႆၶႃႈဝႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၽိူမ်ႉထႅမ်မႃး ၽွႆႉၶမ်းၼႆၶႃႈယဝ်ႉ။ ဢေႃႈ ၸိုဝ်ႈဝႃႈ ၽွႆႉၶမ်း ယွၼ်းၼွမ်းၶႃႈ ၽွႆႉၶမ်းၼႆၼေႃႈ။ မႃးထႅင်ႈၶႃႈ ႁဝ်း ၼၢင်းၼူၼ်း ဢေႃႈ ၼၢင်းၼူၼ်း ၼၢင်းၼုမ်ႇၼေႃႈ ႁဝ်းဢမ်ႇမေႃဢိင်းၵလဵတ်ႈတႄႉ ယၢပ်ႇယဝ်ႉ တႃႇတေလဵၼ်ႈပဵၼ်တႄႉၼႆၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၵႃးတႅင်ႉ ဢၼ်ဢမ်ႇလူဝ်ႇၵူၼ်းႁေႃႈမၼ်းၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈလိၵ်ႈလၢႆးၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇၼင်ႇၵဝ်ႇၶႃႈ။ ဢေႃႈ မိူဝ်ႈလဵဝ်ၼႆႉ ၵႂႃႇလႂ်မႃးလႂ်ၵေႃႈ မၢင်တီႈမၢင်တီႈၼႆႉၶႃႈၼႃႇ မၼ်းဢမ်ႇမီးၵူၼ်းၼေႃႈ ၵူႈၵေႃႉ မၼ်းလႆႈ တူဝ်ယၢင်ႇမၼ်းၼေႃႈ ၶႃႈတေယွၼ်းၶႆႈၼႄ မိူၼ်ၸိူင်ႉၼင်ႇႁဝ်းၶႃႈ ၶႃႈႁဝ်းယူႇတီႈၼႆႈ ပေႃးၵႂႃႇလႂ်ၵႂႃႇလႂ်ၼႆႉ တေလႆႈၶီႇလူတ်ႉၾႆးၵႂႃႇ ပေႃးဝႃႈၶီႇလူတ်ႉၾႆး ယထႃးၵႂႃႇ ဢမ်ႇၸႂ်ႈဢႃႈ ပေႃးဝႃႈငိုၼ်းမူတ်းၼႆ မၼ်းၼႆႉၵေႃႈလႆႈၵႂႃႇ မၼ်းတေမီးၶိူင်ႈမၼ်းၼေႃႈ ႁဝ်းၵေႃႈလႆႈၵႂႃႇတဵၵ်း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  တိူမ်းငိုၼ်း ႁဵတ်းၸိူင်ႉၼႆ။ သႅင်မူဝ်လႄႈ သိူဝ်ႁၢၼ်ၶႃႈ ၸိုဝ်ႈၾၢႆႇတႆး ၵျိူၵ်ႈတူၺ်းၸိူင်းၶဝ်ၼႃႇ။ ဢေႃႈ ၸႂ်ႈႁႃႉ ဢၼ်ၽူႈၸၢႆးၼၼ်ႉၵေႃႈ လဵၼ်ႈၸိူင်းယူႇႁႃႉ။ ၶႃႈတႄႉ ၶႃႈဢမ်ႇႁူႉ ၶႃႈဢမ်ႇႁူႉဝႃႈ ၽူႈၸၢႆးၼၼ်ႉၵေႃႈ လဵၼ်ႈၸိူင်းၼႃႇ ၶႃႈႁူႉၼၢင်းၸိူင်းၵူၺ်းၼႆၶႃႈၼေႃႈ။ ၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈၼႃႇ ၸိုဝ်ႈႁွင်ႉဝႃႈ သႅင်မူဝ်ၼႆၼေႃႈ။ ယဝ်ႉၵေႃႈ ၼွင်ႉၶမ်းသႃႇ တႅမ်ႈမႃးဝႃႈ ပဵၼ်ဢၢႆႇတေႃႇၶႃႈ ယဝ်ႉတင်းသွင်ၵေႃႉ။ ဢေႃႈ ၸႂ်ႈႁႃႉ ၶဝ်လဵၼ်ႈၸိူင်းတင်းသွင်ၵေႃႉၼေႃႈ။ ၶႃႈသႂ်ႇမွၵ်ႇႁွမ်တူၵ်းၶၢဝ်ႇ ၶႃႈတူၺ်းၸိူင်းၼၢင်းၸိူင်းၵူၺ်းၼႆၶႃႈၼေႃႈ။ ၶၢဝ်ႇသွင်ၵေႃႉၼႆႉၵေႃႈ ႁူမ်ၸူမ်းၸွမ်းၶႃႈၼေႃႈ။ ၵေႃႈတေလႆႈဝႃႈ ၼမ်ႉယၢတ်ႇပၢၼ်ဢွၼ် ပဵၼ်ၼမ်ႉယၢတ်ႇပၢၼ်ဢွၼ်ၵၼ်ၵႂႃႇ ႁဵတ်းၸိူင်ႉၼႆၼေႃႈ။ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ ၼၢင်းၸိူင်းမၢင်ၵေႃႉၶႃႈၼႃႇ ဢၼ်မိူဝ်ႈတႄႇမၼ်းၼႆႉတႄႉၵေႃႈ ၶဝ်ၼႆႉၵေႃႈ ပဵၼ်ၵေႃႉႁၵ်ႉၵၼ်ပဵၼ်လၢႆပီမိူင်းၼေႃႈ။ လိုၼ်းသုတ်းၼႆႉ ပိူၼ်ႈၵေႃႈၵႂႃႇတႄႇၼႃႈႁိူၼ်းၸွမ်းသထေးလူင် ဢၼ်ႁွင်ႉဝႃႈ ႁႆးသူဝ်း ႁႆးသူဝ်းၼႆၼၼ်ႉၼေႃႈ။ ၵူၺ်းၼႃႇ ၶဝ်သွင်ၵေႃႉၼႆႉၵေႃႈ လိုၼ်းသုတ်းၶဝ်ၼႆႉၵေႃႈ လႆႈတႄႇၼႃႈႁိူၼ်းၸွမ်းၵၼ်ၼႆၵေႃႈ ပဵၼ်ဢၼ်ၸူမ်းၸွမ်းၼႆၶႃႈၼႃႇ။ ဢေႃႈၶႃႈ ပဵၼ်တွၼ်ႈသွၼ်လီတႄႉၶႃႈ။ ဢေႃႈ ယိၼ်းလီၶႃႈ။ ပေႃးလႆႈၸႂ်တၢင်းႁူႉတၢင်းႁၼ်ၵေႃႈ တေၶတ်းၸႂ်ဢဝ်မႃးပိုၼ်ၽႄႈ မိူဝ်ႈလဵဝ်ၼႆႉ ဢဝ်လႅင်း မၼ်းဢမ်ႇပဵင်းလုၵ်ႈလိူၼ် ၵူၺ်းၵႃႈဝႃႈ မၼ်းမီးလွင်ႈငၢႆးမိူၼ်ၼင်ႇလုၵ်ႈလိူၼ်ၼႆၶႃႈဝႃႈ။ ၼၢင်းၼုမ်ႇလၢဝ် ၵႆႉတူၺ်းၸဵမ်မိူဝ်ႈပဵၼ်လုၵ်ႈဢွၼ်ႇဢေႃႈ။ ၼၼ်ႉယဝ်ႉၼေႃႈ ၼၢင်းၸိူင်းလၢဝ်ၵေႃႉၼၼ်ႉၵေႃႈ ထတ်းႁၼ်ပဵၼ်ၵႅၼ်ႇသႃႇတီႈတဝ်ႈၼူမ်းၼႆၶႃႈဝႃႈ။ ဢူဝ်း မိူဝ်ႈလဵဝ်ၵူၼ်းပဵၼ်ၵႅၼ်ႇသႃႇၼမ်ၼေႃႈ ပီႈၼွင်ႉၶႃႈ။ မႃးထႅင်ႈၶႃႈ လုၵ်ႈလုမ်ႈၾႃႉႁဝ်းၵေႃႈ လိူတ်ႇမႆႈမႃးတိၵ်းတိၵ်း သုၵ်ႉယုင်ႈမႃးတိၵ်းတိၵ်း ၵႂႃႇယူႇတီႈလုၵ်ႈလိူၼ်မႂ်ႇဢွၼ်ႇၼႆႉ ယူႇၽႂ်တေၵႂႃႇ ယႃႇလိုမ်းႁွင်ႉပႃးႁဝ်းၽွင်ႈလႃႈ။ ၵႂႃႇယူႇတီႈလိူၼ်မႂ်ႇဢွၼ်ႇၼႆႉ ယူႇၼႆၼေႃႈ ၽႂ်တေၵႂႃႇယႃႇလိုမ်းႁွင်ႉၼႆၼေႃႈ။ ၼၼ်ႉယဝ်ႉၶႃႈ ၵွပ်ႈပိူဝ်ႈပိူၼ်ႈႁၼ်ထိုင်ဝႃႈ လုၵ်ႈလုမ်ႈၾႃႉလူင်ၼႆႉ မၼ်းသုၵ်ႉသၵ်ႉ မၼ်းၽေးဝႃႈႁင်ဝႃႈ ႁဵတ်းၼႆ ၼမ်ႁႅင်းၼႃႇလႄႈ တၢင်းၾၢႆႇဢၼ်ၽူႈပွင်ပဵၼ်လႆႈၶဝ်ၸိူဝ်းၼႆႉ ၶဝ်ၼႆႉၵေႃႈၶိုင် တေၵႂႃႇမိူင်းလိူၼ်မိူင်းလၢဝ်ယူႇတိၵ်းတိၵ်းယဝ်ႉ ႁဵတ်းၼႆဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။